ဢၼ်တႃႇပူၼ်ႉသေၼႂ်း ဢဝိၸ်ႉၸႃႇတၼ်ႇ ဢမ်ႇႁၼ်ငၢမ်းငဝ်း ႁဝ်းႁႃႉၺႃးတၢင်းသိူဝ်း တၢင်းမိူဝ်းဝဵၼ်းသႅင် တိၼ်ႇယၢၼ်ႇၼႅင်ႇလေႃးၵေႃး သပ်ႉၽေႃးတြႃး ၶမ်းၽႃႇသႅင်လၢဝ် သီၶၢဝ်ႁူဝ်ၸႂ် ၽီလႂ်ၵူၼ်းသတ်း ပတ်းၵၼ်ပေႃးဢၼ်ၸေးၼမ် ဢၼ်ပဵၼ်သုတ်ႉတၼ်ႇ ဝိၼေႇ ဢၽိထမ်ႇမႃႇ ၵျၢမ်းထမ်း ၶႅၼ်းတေႃႈ ၸဝ်ႈႁဝ်း သွၼ်းယၢမ်းမဵတ်ႉတႃႇ တႄႇသီႇတၢမ်ႇႁေႃးပၼ် ၶျွတ်ႈဢွၵ်ႇယၢၼ်ပူၼ်ႉတၢင်းယၢၵ်ႈ ႁဵတ်းႁႂ်ႈပေႃးလႆႈထိုင်ၽူဝ်ႇထိုင်မၵ်ႉၼႆ ၶဝ်တၼ်းယိုၼ်းပၢၼ်တၵႃႇတွင်းပၢၼ်ႇမိူဝ်ႈၵႆႈၼေႃႈ။ ၼႆႉဢၼ်ႁဝ်းဢမ်ႇလိုမ်းတူဝ်ၼႆႉယဝ်ႉ။ ၽြႃးပဵၼ်ၸဝ်ႈၵေႃႈဝႃႈ ဢပမႃႇတေႃး ဢမတမ်ႇပတမ်ႇ ၼၼ်ႉယဝ်ႉ။ ပေႃးႁဝ်းဢမ်ႇလူင်ဢမ်ႇလိုမ်းပေႃးၼႆၸိုင် ၵွပ်ႈပိူဝ်ႈႁဝ်းႁူႉသႂ်ႇ ႁူႉသႂ်ႇၵႃႈတီႈၼိူဝ်ရုပ်ႈၼိူဝ်ၼၢမ်ႇၼၼ်ႉတိၵ်းတိၵ်းၼၼ်ႉလႄႈ ယင်းဝႃႈ ဢၼ်ဢမ်ႇလူင်ဢမ်ႇလိုမ်းၼၼ်ႉ ပဵၼ်ဢပမႃႇတတြႃးယဝ်ႉ။ ယဝ်ႉပေႃးႁဝ်းဢမ်ႇႁူႉပေႃးၼႆ မႃးတီႉလဵင်ႉတူၺ်း တီႉလဵင်ႉပႄႇဢိတ်း မႃးတီႉလဵင်ႉပေႇ တီႉလဵင်ႉဢေႇဢိတ်း မႃးတီႉလဵင်ႉတူၺ်း ပေႃးဢမ်ႇႁူႉၵေႃႈသိုပ်ႇယဝ်ႉ။ တူၺ်းဢၼ်ဝႃႈ မိူၼ်ၸိူင်ႉတႅင်ႈလဵၵ်းဢၼ် လွတ်ႇၼမ်ႉဢၼ်လႄႈဢၼ် သိုပ်ႇၵၼ်ၵႂႃႇတိၵ်းတိၵ်း၊ မိူၼ်ၸိူင်ႉသၢႆၾႆးဢၼ်လႄႈဢၼ် သိုပ်ႇၵၼ်ၵႂႃႇတိၵ်းတိၵ်းၼၼ်ႉ တူၺ်းၵၼ် သိုပ်ႇၵၼ်ၼႃႇ။ ၸၢတ်ႈၽဝၼႆႉ တေသိုပ်ႇၵႂႃႇတိၵ်းတိၵ်း ပေႃးႁဝ်းဢမ်ႇႁူႉ ပေႃးႁဝ်းဢမ်ႇႁူႉသႂ်ႇ တီႈၼိူဝ်ရုပ်ႈၼိူဝ်ၼၢမ်ႇ ၼိူဝ်တူဝ်ၼိူဝ်ၸႂ်ႁဝ်းၼၼ်ႉ မႃးတီႉလဵင်ႉတူၺ်း တီႉလဵင်ႉပႄႇဢိတ်း ပေႃးႁဝ်းႁူႉၼႆ ပႄႇၵႂႃႇလႆႈၼႆ။ ပေႃးဢမ်ႇႁူႉသိုပ်ႇယၢဝ်း ပေႃးႁူႉၶၢတ်ႇၶၢဝ်းယၢဝ်း ၶၢတ်ႇၶၢဝ်းၵႂႃႇၼႆ တတဵင်ႇၵ ၸိူဝ်ႉၼိပ်ႉပၢၼ်ႇၼၼ်ႉ တူၵ်းသႂ်ႇ တူၵ်းသႂ်ႇၼိူဝ်မၢၵ်ႇႁူဝ်ၸႂ်ႁဝ်း ၼိူဝ်တူဝ်ၼိူဝ်ၸႂ်ႁဝ်း တိၵ်းတိၵ်းၼၼ်ႉ ပဵၼ်ႁဝ်းႁူႉၼၼ်ႉယဝ်ႉ။ ၼႆႉ မႃးတီႉလဵင်ႉပေႇ တီႉလဵင်ႉဢေႇဢိတ်း ပေႃးဢမ်ႇႁူႉၶဵၼ် ပေႃးႁူႉယဵၼ်ၼႃႇ၊ ပေႃးဢမ်ႇႁူႉၶဵၼ်ၼႆ ၸႃႇတိ ၸရႃႇ ပျႃႇထိ မရၼၼၼ်ႉ တၵ်းတေသိုပ်ႇယၢဝ်းၵႂႃႇတိၵ်းတိၵ်းၼၼ်ႉ ပေႃးၼႆ ၶဵၼ်ယဝ်ႉ ပဵၼ်ၶဵၼ်လူင်ယဝ်ႉ။ ပေႃးႁူႉယဵၼ်ယဝ်ႉ ဢီႈသင်ယဵၼ်လႃႇၼႆ တွင်းတူၺ်း မႃးတွင်းတူၺ်း ဢၼ်ယၢမ်ႈဢႃးထုတ်ႉတြႃး ဝိပသ်သၼႃႇၵမ်ႇမထၢၼ်းတြႃးမႃးၵေႃႈ ၼမ်ၼႃႇႁင်းၽႂ်မၼ်းယဝ်ႉလႄႈ တွင်းသႂ်ႇ တွင်းသႂ်ႇတီႈၼိူဝ်ရုပ်ႈၼိူဝ်ၼၢမ်ႇၼၼ်ႉၼႆ ဢၼ်ႁဝ်းႁူႉၼၼ်ႉ ၽွင်းႁဝ်းမႃးတွင်းႁူႉၼၼ်ႉ ပေႃးၼႆၸိုင် ဢၼ်ၸၢင်ႈမႃးပၼ်ပဵၼ် ဢၼ်ႁဝ်းဝႃႈမိူဝ်ႈၵႆႈ ဢၽိၸ်ႉၸႃႇ ပျႃႇပတၼၼ်ႉ ပဵၼ်ဢၽိၸ်ႉၸႃႇ လေႃးၽၼႆၼၼ်ႉ၊ ပျႃႇပတၼၼ်ႉ ပဵၼ်တေႃးသၼႆၼၼ်ႉ၊ တၢင်းဢဝ်ၽိတ်းၼၼ်ႉ ပဵၼ်တိတ်ႉထိ။ ၶဝ်သၢမ်ဢၼ်ၼၼ်ႉ တႄႇငဝ်ႈဢႃႈ ၸွင်ႇၶဝ်တၼ်းပဵၼ်ၼႃႇ။ ၽူႈႁဝ်းမႃးတွင်း ၶဝ်ဢမ်ႇတၼ်းပဵၼ်ဢိတ်း။ ၸႂ်ဢၼ်ႁဝ်းၼၼ်ႉ ၸိုၼ်ႈသႂ် ၸိုၼ်ႈသႂ်လူင်းဝႆႉ။ တီႈၼၼ်ႈ ႁဝ်းလႆႈပိုင်ႈဢိင်ဢဝ်ၵႃႈတီႈၸႂ်သႂ်ႁဝ်းၼၼ်ႉၼႃႇ၊ လႆႈမႃးပိုင်ႈဢိင်ဢဝ်တီႈၺၢၼ်ႇႁဝ်းႁူႉသႂ် ႁူႉသႂ်ၼိူဝ်ရုပ်ႈၼိူဝ်ၼၢမ်ႇၼၼ်ႉယဝ်ႉ။ ပေႃးႁူႉသႂ် ႁူႉသႂ်ၵႃႈၼၼ်ႉ ပေႃးၼႆၸိုင်ၼႆႉ မႃးတီႉလဵင်ႉၽေး တီႉလဵင်ႉဢေႇ ပေႃးႁူႉၼႆ ယဵၼ်ၵႂႃႇ ယဵၼ်ၵႂႃႇ၊ လေႃးၽယဵၼ်ၵႂႃႇ၊ တေႃးသယဵၼ်ၵႂႃႇ၊ မေႃးႁယဵၼ်ၵႂႃႇ၊ ၶၢတ်ႇပုတ်း ၶၢတ်ႇပိတ်းလူင်းၵႂႃႇ ႁင်းမၼ်းၼၼ်ႉၼႃႇ။ ၸႂ်ႁဝ်းၼႆႉ တီႈၼိူဝ်မၢၵ်ႇႁူဝ်ၸႂ်ႁဝ်းၼၼ်ႉ မိူၼ်ၸိူင်ႉတွင်မူတွင်မွၼ်ၼၼ်ႉယဝ်ႉ။ ဢၵုသူဝ်ႇတြႃး တေမႃးၼုၵ်ႉၸပ်းၵမ်းၼိုင်ႈၼၼ်ႉ ၼုၵ်ႉၸပ်းလႆႈ ၼုၵ်ႉၸပ်းလႆႈ။ တွင်မွၼ်ၼၼ်ႉ ဢဝ်ၼမ်ႉႁၢပ်ႇသႂ်ႇၵေႃႈ ၵိင်ႈတူၵ်း၊ တွင်မူၼၼ်ႉၵေႃႈ မိူၼ်ၼၼ် ဢဝ်ၼမ်ႉႁၢပ်ႇသႂ်ႇၼႆၵေႃႈ ၵိင်ႈတူၵ်း ၵိင်ႈတူၵ်းၼၼ်ႉ မၼ်းၸပ်းၵၼ်ၼၼ်ႉယဝ်ႉ။ ပေႃးဢမ်ႇႁူႉမိူၼ်ႁိုဝ်ဝႆႉလႃႇၼႆ မၼ်းၸုပ်ႇဝႆႉဢႃႈ။ ပေႃးၸုပ်ႇဝႆႉမိူၼ်ႁိုဝ်လႃႇ မိူၼ်တွင်ႁႅင်ႈ၊ တွင်ႁႅင်ႈ ပေႃးၼမ်ႉႁၢပ်ႇသႂ်ႇဝႆႉၼႆ ယမ်ဝႆႉၵမ်းလဵဝ်ဢႃႈ၊ မၼ်းၸုပ်ႇဝႆႉၼမ်ႉၼၼ်ႉၼႃႇ။ ပေႃးပႆထၢင်ႇသျႃးလိၼ် ဢဝ်ၶႅပ်းမၢၵ်ႇဢုတ်ႇ ဢဝ်ဢွၵ်ႇမႃးတီႈၼႂ်းထၢင်ၼၼ်ႉ၊ ၶႅပ်းမၢၵ်ႇဢုတ်ႇၼၼ်ႉ ပေႃးၼမ်ႉႁၢပ်ႇသႂ်ႇ ၸုပ်ႇလူင်းၶဝ်ႈဢႃႈ၊ ၼမ်ႉပေႃးႁၢႆၶဝ်ႈၵႂႃႇၼႂ်းၶႅပ်းမၢၵ်ႇဢုတ်ႇၼၼ်ႉယဝ်ႉ။ တင်းႁူဝ်ၸႂ်သူႇတေႃႇၵွင်းၼႆႉ ႁူဝ်ၸႂ်ၵူၼ်းမိူင်းၼႆႉ မိူၼ်ၶႅပ်းမၢၵ်ႇဢုတ်ႇ၊ မိူၼ်ၶႅပ်းမၢၵ်ႇဢုတ်ႇလႄႈ တွင်ႁႅင်ႈၼၼ်ႉယဝ်ႉ။ ၸုပ်ႇဝႆႉလေႃးၽ ၸုပ်ႇဝႆႉတေႃးသ ၸုပ်ႇဝႆႉမေႃးႁ ၼုၵ်ႉၸပ်းယဝ်ႉ။ ႁူဝ်ၸႂ်သူႇတေႃႇၵွင်းၶဝ် ဢၼ်ဢဝ်ဢမၢတ်ႈသတိတြႃး တွင်းၵပ်းၸပ်းသႂ်ႇတီႈဝိပသ်သၼႃႇတြႃးၼၼ်ႉ ပေႃးၼႆ မိူၼ်တွင်မူ မိူၼ်တွင်မွၼ်ၼၼ်ႉ ဢဝ်ၼမ်ႉႁၢပ်ႇသႂ်ႇၼႆ ၵိင်ႈတူၵ်း ၵိင်ႈတူၵ်း၊ လေႃးၽၼႆႉ ၵိင်ႈတူၵ်း၊ တေႃးသၵိင်ႈတူၵ်း၊ မေႃးႁၵိင်ႈတူၵ်း ၵေႃႈပဵၼ်သင်လႃႇၼၼ်ႉၼႆႉ ပဵၼ်ဢႁေႃးသိၵမ်ႇ။ ၵႃႈတီႈပထမၸေႃးၼႆႉ ပထမၸေႃး ၸေႃးၸိၵ်ႉၶျႃႉ ပထမၸေႃးၼႆႉ လႆႈဢႁေႃးသိၵမ်ႇ၊ ဢၵုသူဝ်ႇတြႃးၼၼ်ႉ သဵင်ႈၵႂႃႇ သဵင်ႈၵႂႃႇ။ ပိူဝ်ႈၼႆ ၸင်ႇဝႃႈ ၽြႃးပဵၼ်ၸဝ်ႈ ႁေႃးတေႃႇမူႇဝႆႉတႄႉတႄႉ ဢမ်ႇပေႃးၼမ်သင်ၵႃႈႁိုဝ်ၼိုင်ႈၼႆႉ ပေႃးဢဝ်လွင်ႈတႃႇၼ သီႇလ ႁဝ်းၼၼ်ႉ ပေႃးၼႆ ဝၢႆးမၼ်းမႃးၶုၵ်းၸႂ်လႆႈ ၶႆႈၸႂ်ထူပ်းမိူဝ်ႈလႂ်ၵေႃႈ ယိၼ်းၸူမ်းၸွမ်း သၢင်ႇသိူဝ်းၸွမ်းၼၼ်ႉ ၼၼ်ႉ ႁႂ်ႈပဵၼ်ၸိူင်ႉၼၼ်ၼေႃႈ။ ဢပရၸေႇတၼႃႇမေႃး ပဵၼ်ၽူၼ်လူင်ႁႃႇၼိုင်ႈဝႃႈ။ ပေႃးဢဝ်ဝိပသ်သၼႃႇၵမ်ႇမထၢၼ်းတြႃး ပေႃးဢဝ်ၽၢႆႇဝိပသ်သၼႃႇၵမ်ႇမထၢၼ်းတြႃး ပေႃးၼႆ ႁႂ်ႈဢဝ်မႃးတွင်းတီႈၼိူဝ်ရုပ်ႈၼိူဝ်ၼၢမ်ႇ ၼိူဝ်တူဝ်ၼိူဝ်ၸႂ်ၼၼ်ႉ ႁႂ်ႈႁဵတ်းၸိူင်ႉၼင်ႇၼၼ်ၵႂႃႇ။ ၼႆႉ ဢဝ်ၵႃႈတီႈၼၼ်ႉၵႂႃႇၵူၺ်း၊ သိၼ်သီႇလၼၼ်ႉ ၼၼ်ႉၵိုတ်းထႅင်ႈလႄႈၵွၼ်ႇ။ သီႇလင်ႇ ငႃးပႃးပဵၼ်သတိ ဢထင်ႇၵိသတေႃး သီႇလၵေႃႈ သိၼ်သီႇလႁဝ်း သိၼ်သီႇလႁႃႈပႃး သိၼ်သီႇလပႅတ်ႇပႃး ၵဝ်ႈပႃး 10 ပႃး ၼေႃႈ။ ပေႃးတူဝ်တူဝ်တၼ်းတၼ်းယူႇၼၼ်ႉ ပေႃးၼႆ ပေႃးတေဝႃႈ ဢမ်ႇတၼ်းၵေႃႈ သမ်ႉတေဢမ်ႇတၼ်းႁေ ပွၵ်ႈဢဝ် တူဝ်တၢႆၵေႃႈ မၼ်းဢမ်ႇတၼ်းဢႃႈ။ ပေႃးဢမ်ႇႁႂ်ႈမၼ်းတၼ်း ၸႂ်ႁဝ်းၼႆႉ တူဝ်ႁဝ်းၼႆႉ ပေႃးဢမ်ႇၶတ်းၽႃဢဝ် ၶတ်းၶႃဢဝ်ဝႃႈၼႆၸိုင် မၼ်းဢမ်ႇတၼ်းႁေ ပေႃးႁႂ်ႈမၼ်းတၼ်းၼႆ တေလႆႈပႄႇငၢၵ်ႈပၢၵ်ႈပႅတ်ႈ တေႁဵတ်းႁႂ်ႈမၼ်းတၼ်းႁေ သိၼ်ႁဝ်းၸိူဝ်းၼၼ်ႉၸိုင် ဝိမလင်ႇ ၶယုတိင်ႇ ပုတေႇ ပုလႄး ၼဵတ်ႈဢၸိုင်ႇ ယၵေႇ သိင်ႇသႂႃႇ တႃႇလဵင်ႇ သိၼ်ႁဝ်း ႁႂ်ႈမၼ်းပေႃးၶၢဝ်ဝႆႉသုတ်းလုတ်ႇ မိူၼ်ၸိူင်ႉၼင်ႇ ႁွႆၶၢဝ်ပွတ်ႈမႂ်ႇဝႃႈၼေႃႈ။ ႁွႆၶၢဝ်ပွတ်ႈမႂ်ႇၼၼ်ႉ ပေႃးၼႆ ၶၢဝ်ဝႆႉသုတ်းလုတ်ႇ ႁႂ်ႈမိူၼ်ၸိူင်ႉၼင်ႇၼၼ်ၼေႃႈ။ ဝိမလင်ႇ ၶယုတိင်ႇ ပုတေႇ ပုလႄး ၼဵတ်ႈဢၸိုင်ႇ ယၵေႇ သိင်ႇသႂႃႇ တႃႇလဵင်ႇ သိင်ႇသႂႃႇ တႃႇလဵင်ႇ ပႃႇလိႁိ တတိသေႇတွႃႇ ၺၢၼ်ႇၽူၼ်ႉထႃႇၶႃႈ ၵွင်ႈယွႃႈ သွင်သႅဝ်ႇ သဝ်းၵီႇၵျႃႇ ၵုင်ႇလေႃး ၵႃႈၼႆႉၼႆႉ မိူဝ်ႈၵႆႈၼၼ်ႉ ၸေႇတၼႃႇ မူဝ်းယႃႇ တူၼ်းၽဵဝ်ႈၶႃႈၼေႃႈ ၵတိတႃႇၼလႄႈ ၸိူဝ်းဝႃႈမႃး မိူဝ်ႈၵႆႈၼၼ်ႉ ၸေႇတၼႃႇႁဝ်း မၼ်းမိူၼ်ၸိူင်ႉၶူၼ်ဝႃႈ။ ၵမ်းၼႆႉ ႁဝ်းဝႃႈ တတိသေႇတွႃႇ ၺၢၼ်ႇၽူၼ်ႉထႃႇၶႃႈ ယၢမ်းၼၼ်ႉ ပေႃႈမႄႈဢွၵ်ႇတၵႃႇ ယိင်းၸၢႆးၶဝ် ၵူႈၵေႃႉလႆႈၶၢမ်ႇသိၼ်ယဝ်ႉၼႆ ပႃႇၼႃႇတိတေႃႇ ၽြႃးတြႃးသင်ႇၶႃႇ သြႃႇသမႃးၼႆႉ ၼိုင်ႈ ပႃႇၼႃႇတိပၢတ်ႈၵေႃႈ ၶႃႈဢမ်ႇဢဝ်ပိူၼ်ႈတၢႆၶႃႈယဝ်ႉ။ သွင် တႃႇလၵ်ႉၶွင်လၢႆၵူၼ်းလုမ်ႈၾႃႉ ၶႃႈဢမ်ႇႁဵတ်းဢိတ်းၶႃႈယဝ်ႉ။ သၢမ် လွင်ႈၽိတ်းၵႃႇမေႇသု ၸၢႆးယိင်းၵေႃႈ ၶႃႈဢမ်ႇႁဵတ်းၶႃႈယဝ်ႉ။ သီႇ ၶႃႈလႆႈထိင်းသူပ်းထိင်းပၢၵ်ႇၶႃႈ ဢမ်ႇလႅၼ်ပႅတ်ႉဝႃႈလီၶႃႈယဝ်ႉ။ ႁႃႈ ၶႃႈဢမ်ႇၵိၼ်လဝ်ႈမဝ်းၵမ်ၶႃႈ။ ႁႃႈဢၼ်ၵွႆး ဢၼ်ၼႆႉၼႆႉ ႁဝ်းဝႆႉသတိသေႇသေႇဝႃႈ ပေႃးဝႅၼ်ႁူပ်ႉသႂ်ႇႁႅင်းၼႃႇယဝ်ႉ ပေႃးၼႆ ၸႂ်ၼႆႉၸၢင်ႈယၢမ်ႈ ၸႂ်ၼႆႉၸၢင်ႈယၢမ်ႈ ၵႂႃႇၺႃးသႂ်ႇတီႈၶုၼ်ဢၼ်ပၢႆမိုဝ်းႁဝ်းၼၼ်ႉၼႆ သင်မႃးၼႆ ၵိၼ်ၼႆႉ ၵိၼ်လႄႈၼႆႉ ၸၢင်ႈဢၢၼ်းၼႃႇ ၸၢင်ႈၵူဝ်ၼႆႉ ပေႃးၸႂ်ယၢမ်ႈ ပေႃးၼႆၸိုင် ပတ်ႉၸွမ်းပိူၼ်ႈၼႃႇ တေၵႂႃႇပွင်ၽေႃႇၵူၼ်းမိူၵ်ႈၵႂႃႇၼၼ်ႉ ပေႃးႁဝ်းၵႂႃႇပွင်ၽေႃႇၵူၼ်းမိူၵ်ႈ ၵူၼ်းမိူၵ်ႈတူၵ်းငရၢႆး တေလႆႈၵႂႃႇငရၢႆးၸွမ်းၵူၼ်းမိူၵ်ႈ။ ပေႃးဝႃႈသတိႁဝ်းႁႅင်းယႂ်ႇယဝ်ႉ ပေႃးၼႆၸိုင် ၶႂ်ႈပဵၼ်ႁိုဝ်ပဵၼ် ဢယေးၵီႇၵီႇ ဢယေးသုၵ်ႉၸုင်ႇ ၼွင်းမႃးသုၵ်ႉ ၵဝ်မီးသိၼ်ယဝ်ႉၼႆ ၸိူင်ႉသီႇလရၵ်ႉၶိတၽြႃးလွင်းႁဝ်းၼၼ်ႉ ဢမ်ႇၶၢမ်ႇပၼ်လူႉပၼ်ၽႅင်း ဢမ်ႇၶၢမ်ႇပၼ်လူႉပၼ်သုမ်း ပေႃးၼႆၸိုင် ပုၵ်ႉၵူဝ်ႇၵေႃႉၼႆႉလႆႈဝႃႈ ၵူၼ်းမီးသတိတႄႉတႄႉ ဢဝ်ၼေႃႈဝႃႈ တတိသေႇတွႃႇ ၺၢၼ်ႇၽူၼ်ႉထႃႇၶႃႈ ဢဝ်ၺၢၼ်ႇႁဝ်းတူၺ်းၶိုၼ်း ဢေႃႈ ၵဝ်ၼႆႉ ၵူၼ်းၵယိူဝ်ႇၵယႃႇ ၵူၼ်းၸရိူဝ်ႇၸရႃႇ ဢမ်ႇၸႂ်ႈသႄႈ ၵဝ်ပေႃးပဵၼ်လုၵ်ႈတပႄး ၽြႃးပဵၼ်ၸဝ်ႈယဝ်ႉလူင် ၵဝ်ၼႆႉ ႁၢပ်ႇၵႃႉ လႆႈငိုၼ်းလႆႈၶမ်း လႆႈၵႅဝ်ႈလႆႈသႅင်မႃး ၸဵမ်ၵၼ်လႂ်ပုၼ်ႉဢဝ် ၵဝ်မႃးထွၵ်ႇတူၵ်းလႂ်ၼႆႉ ၵဝ်ဢမ်ႇႁဵတ်းယဝ်ႉ။ တမ်းၸႂ်ၸိူင်ႉၼၼ် ပေႃးႁဝ်းၽိတ်းပိူင်ႈသီၼေႃႈ မိူၼ်ၸိူင်ႉႁဝ်းႁၢပ်ႇငိုၼ်းႁၢပ်ႇၶမ်းမႃး ၸဵမ်လၢႆလၢႆၸွႆႉလၢႆၸၢင်ႈ ၼမ်ၼႃႇဢလႃးပႃးလၢၼ်ႉ ႁဝ်းထွၵ်ႇတူၵ်းလႂ်ပႆၼၼ်ႉ မိူၼ်ၵၼ်ယဝ်ႉဢႃႈ။ ယႃႇပေထွၵ်ႇတူၵ်းလႂ်လႃးလႃးဝႃႈ ၼႆ ၽြႃးပဵၼ်ၸဝ်ႈႁေႃးဝႆႉပၼ်တၢၼ်ႇၼၼ်ႉၼႃႇ။ တတိသေႇတွႃႇ ၺၢၼ်ႇၽူၼ်ႉထႃႇၶႃႈ ၵႃႈၼႆႉၼႆႉ ဢဝ်သတိႁဵတ်းၽူၼ် ပိူဝ်ႈၼႆလႄႈ ပေႃႈမႄႈတၵႃႇ ယိင်းၸၢႆးၶိင်းၼၢႆး ၵူႈၵေႃႉ ဝၼ်းမိူဝ်ႈၼႆႉၼႆႉ တႃႇၼ တတဝဝတ်ႉထုၼႆႉၵေႃႈ တူၺ်းလူး ၵိုင်ႇၵၢင်ႇဝႃႈ ပေႃးမီးၵေႃႈ လႆႈလူႇယႂ်ႇတၢၼ်းလူင်တႄႉၼေႃႈ။ ၼမ်ႉလူၼ်ႉတီႈသုင် ၵုင်းတႅမ်ႇသေၶူင်ႇ တႅမ်ႇသေၶူင်ႇတႄႉ ပဵၼ်ၵူၼ်းမႃးယဝ်ႉ ႁႂ်ႈလႆႈၵိၼ်လိူင်ႇလိူင်ႇ ႁႂ်ႈလႆႈလူႇလိူင်ႇၼႆၵေႃႈ လႆႈၵိၼ်လိူင်ႇတႄႉ လႆႈလူႇလိူင်ႇတႄႉယဝ်ႉ။ ၼင်ႇႁိုဝ်မၼ်းပေႃးတေဢမ်ႇတႅမ်ႇၶိုၼ်းၼၼ်ႉ ဝၢင်းဢွၼ်ၵၼ် သမ်ႉလႆႈမႃးထွမ်ႇၵႂၢမ်းဢသုင်ႇဢမႃႉ လႆႈထွမ်ႇပရိတ်ႈတေႃႇ တြႃးတေႃႇဢသုင်ႇဢမႃႉ ဢေႃးဝႃႇတသေ ယၢမ်းတေႃႈလဵဝ် ၼင်ႇႁဝ်းမၼ်းၸဝ်ႈၶဝ် လုၵ်ႉမိူင်းၼွင်ႁေ ၽႅဝ်မႃးမိူင်းၵဵင်းတုင် လုၵ်ႉၵဵင်းတုင် ၽႅဝ်မႃးတီႈမိူင်းသၢတ်ႇ ယၢမ်းတေႃႈလဵဝ် ႁႂ်ႈမႃးပၼ်ဢသုင်ႇဢမႃႉ ဢေႃးဝႃႇတၼႆႉၼႆၵေႃႈ မၼ်းၸုမ်ႇၵႅပ်ႈ ဢၶိင်ႇလီဢၶႃႇမျၢတ်ႈ တၵႃႇတၵႃႇ ပေႃႈမႄႈယိင်းၸၢႆးၶဝ်ၵေႃႈ ၵႃႇလတႃႇၼၵေႃႈလႆႈႁဵတ်း ၵႃႇလတႃႇၼၵေႃႈလႆႈသၢင်ႈ ၵႃႇလတႃႇၼသၢင်ႈထုၵ်ႇလီၼႃႇ ယၢမ်းၶိင်ႇသၢင်ႈထုၵ်ႇလီၼႃႇ တြႃးဢသုင်ႇဢမႃႉၵေႃႈလႆႈထွမ်ႇ တႃႇၼၵေႃႈလႆႈႁဵတ်းၼႆၼေႃႈ။ ၵႃႇလတႃႇၼၼႆႉ လၢတ်ႈၼႄထႅင်ႈဢိတ်းဢွၼ်ႇ လီသေမႃး။ ၼိုင်ႈ မၢၵ်ႇလႅင်တႅင်သုၵ်းႁဝ်း သုၵ်းမႃးၼႂ်းႁႆႈၼႂ်းသူၼ် ႁူဝ်ၶဝ်ႈမႂ်ႇႁဝ်း ႁဝ်းလႆႈလူႇႁေၵွၼ်ႇ။ ဢၼ်ဝႃႈလူႇၶဝ်ႈမႂ်ႇၼၼ်ႉ မၢၵ်ႇလႅင်တႅင်သုၵ်းႁဝ်း ပေႃႇမႃးလူႇႁေၵွၼ်ႇၼႆ ဝႆႉထုင်းၸၢမ်ႇတႆးႁဝ်း ဢၼ်မိူင်းၼႆႉတႄႉ တေဢမ်ႇမီးဢေႃႈ။ ႁဝ်းယိၼ်းမိူင်းၼွၵ်ႈႁေဝႃႈ ပေႃးဝႃႈမၢၵ်ႇမႆႉပႆႇယၢမ်ႈမၢၵ်ႇႁေ မၢၵ်ႇမႃး ပေႃးဢဝ်ၵႂႃႇလူႇႁေ တင်းမၢၵ်ႇမၼ်းၸိုဝ်ႈဝႃႈၼႆ ၸႂ်ႈဢမ်ႇၸႂ်ႈ ဢမ်ႇႁူႉ တႄႉၶႂ်ႈၵိၼ်ၵေႃႈ ဢမ်ႇႁူႉလႆႈၼေႃႈ။ တႄႉၵေႃႈ မၼ်းၵူၼ်းသုမ်းၵေႃႈ ဢမ်ႇႁူႉၼႃႇ။ ၼၼ်ႉႁေဝႃႈ ပေႃးၽြႃးပဵၼ်ၸဝ်ႈဝႃႈ တႄႉမၢၵ်ႇမႆႉမၢၵ်ႇသွၵ်ႇႁဝ်း ၽုၵ်ႇမႃးၼႂ်းႁႆႈၼႂ်းသူၼ်ႁဝ်း မၼ်းမၢၵ်ႇမႃးမႂ်ႇမႂ်ႇၼၼ်ႉ လူႇႁေၵွၼ်ႇ ၼင်ႇၵွႆႈၵိၼ်ၼေႃႈ။ ၼႆႉၵႃႇလတႃႇၼၼႃႇ ႁူဝ်ၶဝ်ႈမႂ်ႇၼၼ်ႉ လူႇၶဝ်ႈမႂ်ႇၼၼ်ႉမီးၼႃႇ။ ၵႃႇလတႃႇၼ ၼႆႉဢၼ်ၼိုင်ႈၼႆႉ။ ၵမ်းၼႆႉ ရႁၢၼ်းဢၵၼ်ႇတု လုၵ်ႉတၢင်ႇတီႈ သီႇသဝ် ၽႅဝ်မႃး တီႈၵၢၼ်ႁဝ်း ၵျွင်းႁဝ်း တီႈႁိူၼ်းႁဝ်း ႁဝ်းသမ်ႉလႆႈလူႇလႆႈတၢၼ်း ၼႆႉၵေႃႈ ၵႃႇလတႃႇၼ ပိူင်ၼိုင်ႈ။ ၵမ်းၼႆႉ ရႁၢၼ်းၶဝ်ၸဝ်ႈ ယူႇဢမ်ႇလီၵိၼ်ဢမ်ႇဝၢၼ် လႆႈထွၵ်ႈပၢမ်ႉၵမ်ႉထႅမ်မၼ်း ပိတ်ႉၸေး ထၢတ်ႈၸႃႇ ယႃႈယုတ်ႈယႃႈယႃ ၵူႈသမ်ႇၵူႈပိူင် ၸိူဝ်ႉၸူႉလူႁၼ်လုမ်းလႃး ၼႆႉၵေႃႈ ၵႃႇလတႃႇၼ ပိူင်ၼိုင်ႈ။ ယၢမ်းမိူဝ်ႈမဵတ်ႉၶဝ်ႈမၢၵ်ႇၼမ်ႉ ဢိုပ်းယၢၵ်ႈၶၢၼ်ၸႂ် ပဵၼ်သိုၵ်းပဵၼ်သိူဝ် တိုၵ်းတေႃးၵၼ်ၼၼ်ႉလႄႈသင် ၼၼ်ႉ လႆႈယၢပ်ႇၼႃႇ သမ်ႉလႆႈလူႇလႆႈတၢၼ်း ၼႆႉၵေႃႈ ၵႃႇလတႃႇၼ ပိူင်ၼိုင်ႈ။ ယၢမ်းမိူဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ လူဝ်ႇဢွၵ်ႇတႃႈဢွၵ်ႇတၢင်းလႄႈ ႁဝ်းမီးလေႃႉဢဝ်လေႃႉသူင်ႇ မီးၵႃးဢဝ်ၵႃးသူင်ႇ မီးႁိူဝ်းမိၼ်ဢဝ်ႁိူဝ်းမိၼ်သူင်ႇ မီးယထႃးဢဝ်ယထႃးသူင်ႇ ဢၼ်ၼၼ်ႉ ထွၵ်ႈပၢမ်ႉၵမ်ႉထႅမ်ပၼ် ပေႃးၼႆ ဢၼ်ၼၼ်ႉသမ်ႉပဵၼ် ရႁၢၼ်းၵႂႃႇတႃႈပႆတၢင်း ၸရိၵ်ႈၸၵႃႉ ၵိၼ်ၸွမ်းတႃႈၸွမ်းတၢင်းလႄႈ ၸိူဝ်းၼၼ်ႉ ပဵၼ်ၵႃႇလတႃႇၼ ပိူင်ၼႃႇ မီးႁႃႈမဵဝ်းဝႆႉ။ ၵႃႇလတႃႇၼၼႆႉ ယၢမ်းတေႃႈလဵဝ် ႁဝ်းမုၼ်ၸဝ်ႈၶဝ် ၶိတ်ႉတၶၼ မိူဝ်ႈဝၼ်းဝႃးၼႆႉ လုၵ်ႉသေဝဵင်းၵဵင်းတုင် ၽႅဝ်မႃး မႃးတႄးတီႈၵျွင်း မုၼ်ၸဝ်ႈဢွၼ်ႇႁဝ်း မႄႈႁွင်ႇ မႄႈသွၼ် သိုင်ႇတိူင်းဝဵင်းလူင်မိူင်းသၢတ်ႇၼႆႉ ယၢမ်းတေႃႈလဵဝ်ၼႆႉ ပေႃႈမႄႈဢွၵ်ႇတၵႃႇၶဝ် မႃးလူႇတၢၼ်း တႃႇၼ တရဝဝတ်ႉထု ၸိူဝ်းၼႆႉတင်းသဵင်ႈၼႆႉ ၵႃႇလတႃႇၼယဝ်ႉ။ ၵႃႇလတႃႇၼယဝ်ႉၼႆ သၢင်ႈထုၵ်ႇၼႃႇ ၸင်ႇဝႃႈၼႆလႄႈ မဵဝ်းၵႃႇလတႃႇၼ ဢၼ်ဝႃႈၼၼ်ႉ မၼ်းလႆႈတြႃးဢွၼ်တၢင်းပိူၼ်ႈၼေႃႈ။ တူၺ်းၸဝ်ႈၵွၼ်းတိၺ်ႇၺႃႇ ၼႂ်းတပႄးတေႃႇၽြႃးပဵၼ်ၸဝ်ႈႁဝ်း ၵေႃးတမၼႆႉ ၽႂ်လႆႈတြႃးဢွၼ်တၢင်းပိူၼ်ႈ၊ ၸဝ်ႈၵွၼ်းတိၺ်ႇၺႃႇ လႆႈဢွၼ်တၢင်းပိူၼ်ႈမူတ်းမူတ်းဢႃႈ။ ၵွပ်ႈသင်လႄႈ မၼ်းၸဝ်ႈလႆႈဢွၼ်တၢင်းပိူၼ်ႈၼႆ ၵွပ်ႈပိူဝ်ႈႁူဝ်ဢူးၼၼ်ႉၵမ်းလဵဝ်ဢႃႈ။ ယၢမ်ႈလူႇႁူဝ်ဢူးမႃး ပေႃးၶႂ်ႈဝတ်ႉထုၵေႃႈ ယၢဝ်းၵႂၢင်ႈၼမ်တႄႉတႄႉဢၼ်ၵဝ်ႇၼႆလႄႈ တွင်းၵေႃႈဢမ်ႇပေႃးတွင်းလီၼႃႇ။ သွင်ၵေႃႉပီႈၼွင်ႉ ဢၼ်မိူဝ်ႈၶႃပၢတ်ႇၶဝ်ႈၼၼ်ႉၵူၺ်း မိူဝ်ႈမၼ်းပဵၼ်ၵေႃႉၼွင်ႉႁေလႄႈ ၵႂႃႇၵွၵ်းဢဝ်ၶဝ်ႈ ဢဝ်လီႇၶဝ်ႈမႃးႁုင်ၼမ်ႉၼူမ်းႁေလႄႈ လူႇတၢၼ်းရႁၢၼ်းသင်ႇၶႃႇၶဝ်ၼၼ်ႉၼႃႇ။ တႄႇဢဝ်ၼၼ်ႉမႃး ဝၢႆးၼၼ်ႉမႃး သမ်ႉလူႇႁူဝ်ဢူးၶဝ်ႈမႂ်ႇထႅင်ႈႁေၼႆ ၸႃႉၵႂႃႇၼၼ်ႉၼႃႇ။ ထိုင်လီလႆႈတြႃးမႃးၼႆႉ ၸဝ်ႈၵွၼ်းတိၺ်ႇၺႃႇ လႆႈဢွၼ်တၢင်းပိူၼ်ႈမူတ်းမူတ်းဢႃႈ။ ၽြႃးၸဝ်ႈၵႂႃႇႁေႃးထမ်ႇမၸၵ်ႉၵျႃႇ ၼႂ်းမၵ်ႉၵတဝုၼ်ႇလူင် ထိုင် ပေႃးဝၼ်းလိူၼ် 8 မူၼ်းၼၼ်ႉ ပေႃးၼႆၵေႃႈ ၸဝ်ႈၵွၼ်းတိၺ်ႇၺႃႇၼႆႉ တူၵ်းပဵၼ်သေႃးတႃႇပၢၼ်ႇၵမ်းလဵဝ်ယဝ်ႉ။ လိူၼ်လွင်ႈၶမ်ႈ 1 ၸဝ်ႈဝပႃႉႁၢမ်ႈလႆႈၼႆႉ၊ လိူၼ်လွင်ႈ 2 ၶမ်ႈ ၸဝ်ႈၽတ်ႉတိယႁၢမ်ႈလႆႈၼႆႉ၊ လိူၼ်လွင်ႈ 3 ၶမ်ႈ ပေႃးၼႆ မႁႃႇၼမ်ႇလႆႈၼႆႉ၊ ပေႃးလိူၼ်လွင်ႈ 5 ၶမ်ႈ လိူၼ်လွင်ႈ 4 ၶမ်ႈၼၼ်ႉ ၸဝ်ႈဢတႃႉသီႇႁၢမ်ႈလႆႈ၊ 5 ၶမ်ႈ ၽြႃးပဵၼ်ၸဝ်ႈႁေႃးပၼ် ဢၼတ်ႉတလၵ်ႉၶၼႃႇသုတ်ႈၼႆႉ ၶဝ်ၸဝ်ႈတင်းႁႃႈပႃးၼႆႉ တူၵ်းပဵၼ်ရႁၼ်းတႃႇမူတ်းယဝ်ႉ။ ဝၢႆးၼၼ်ႉမႃး ဢၼ်တပႄးၸဝ်ႈယသ တင်းၸဝ်ႈယသၼၼ်ႉ လုၵ်ႈၼၢင်းသုၸႃႇတႃႇ ဢၼ်လူႇတၢၼ်းၶဝ်ႈၼမ်ႉ ၶဝ်ႈႁုင်ၼမ်ႉၼူမ်း ၶဝ်ႈထေႃးပၢတ်ႈ 40 ၵမ်းပၢႆၵဝ်ႈၼၼ်ႉၼႃႇ ၶဝ်သႃႇတပႄးၼၼ်ႉ တင်းသထေးတုပႃႇႁုၶဝ် ၸိူဝ်းၼၼ်ႉၸႃႉ ဢွၵ်ႇၵႂႃႇၼၼ်ႉ ပေႃးၼႆ 55၊ 55 ၼၼ်ႉ ဢွၵ်ႇၵႂႃႇၼၼ်ႉၼႆ ၶဝ်ၸဝ်ႈႁၢမ်ႈလႆႈတြႃးထႅင်ႈဢၼ်ၼၼ်ႉ ၼင်ႇၵဝ်ႇယဝ်ႉၼေႃႈ။ မႃးပွင်ၵၼ် တင်းပဵၼ်ၸဝ်ႈဝေႇၵီႇရႁၢၼ်း 60 ပၢႆပႃး တင်းၽြႃးပဵၼ်ၸဝ်ႈ ႁူဝ်ပိုင်ႈလႆႈဢွၼ်တၢင်း။ ၼႂ်း 60 ပၢႆပႃးၼႆႉ ၸဝ်ႈၵွၼ်းတိၺ်ႇၺႃႇ လႆႈဢွၼ်တၢင်းပိူၼ်ႈ ဢွၼ်တၢင်း။ ၼႂ်း 60 ပၢႆပႃးၼႆႉ ၸဝ်ႈၵွၼ်းတိၺ်ႇၺႃႇ လႆႈဢွၼ်တၢင်းပိူၼ်ႈမူတ်းယဝ်ႉၼႆႉ လႆႈဢွၼ်တၢင်းပိူၼ်ႈမူတ်း ၼႆလႄႈ ၽြႃးၸဝ်ႈၸင်ႇၶိုၼ်းႁေႃးၵႃႇလတႃႇၼၼႆႉ ယၢမ်းတေႃႈလဵဝ် တႃႇယၵႃႇ တႃႇယိၵႃႇမ ပေႃႈမႄႈထဝ်ႈယိင်းၸၢႆးၶဝ် တင်းမူတ်းတင်းသဵင်ႈ ယၢမ်းၼၼ်ႉ ႁဝ်းလႆႈမႃးပဵၼ်ဢၵၼ်ႇတု ၵႅပ်ႉဢွၼ်ႇၵမ်းၼႆၵေႃႈ လႆႈလူႇလႆႈတၢၼ်း ၶဝ်ႈၼမ်ႉသွမ်းပၢၼ်း တၢၼ်ႇၵႃႇၼယဝ်ႉၼႆ ဢဝ်ၸႂ်ၸေႇတၼႃႇသတ်ႉထႃႇ တြႃးႁူမ်ၸူမ်း ဝူမ်ႈယၢၵ်ႈဝူမ်ႈသႃႇၵၼ်ၼႆၼႆ ယိၼ်းၸေႇတၼႃႇ ပဵၼ်ပေႃးၸႂ်ႁေယဝ်ႉၼႆ ယူႇၵႂႃႇသဝ်းၵႂႃႇ ၸိူင်ႉဢသုင်ႇဢမႃႉ ဢေႃးဝႃႇတပၼ်ၼၼ်ႉယဝ်ႉ။ ၵၢၼ်တႃႇၼ ဢၸ သီႇလ လႄႈ ၽႃႇဝၼႃႇ သုင် ဢႅင်ႇၵႃႇတြႃးၼႆႉ မီးသၢမ်ပႃးၼႆၵွႆး၊ ဢႅင်ႇၵႃႇတြႃး မီးသၢမ်ပႃးၼႆၵွႆး ၼႆလႄႈ လူဝ်ႇၶတ်းၸႂ်ၵျူဝ်းၸႃးၵၼ်ၵႂႃႇ ၵူႈၵေႃႉၶိင်းၵူၼ်း။ ၼမ်ႉလူၼ်ႉတီႈသုင်ဢၼ်ၼၼ်ႉ ယႃႇပေလႆႈၶိုၼ်းတူၵ်းပဵၼ် ၼႂ်းမိူင်းငရၢႆး တိရိတ်ႉသၢၼ်ႇ ပိၵ်ႉတႃႇ တူႇရၵေႇ ပႄႇလီးပႃးၼၼ်ႉ လူဝ်ႇၶတ်းၸႂ်ၵျူဝ်းၸႃးၵႂႃႇ သိုဝ်ႈၽၵ်းႁဵင်မၼ်းယဝ်ႉ ၼႆ ပေႃးၵၼ်ၼႆၼေႃႈ။ ႁဝ်းတၵႃႇတၵႃႇ ပေႃႈမႄႈယိင်းၸၢႆး တင်းမူတ်းတင်းသဵင်ႈ ဢွၼ်ၵၼ်လွတ်ႈသၢင်းၵၢင်းဢေႇ သပ်ႉပၽယႃႇ သပ်ႉပတုၵ်ႉၶ သပ်ႉပဢၼ်ႇတရႃႇ ဢၼိၵ်ႉထႃႇရမၼ ဢၼ်ဢမ်ႇၵျိူၵ်ႈဢမ်ႇလူဝ်ႇ ၼႂ်းဢႃႇယုႁူၵ်းပႃး တႃႁူၶူႈလင် သူပ်းတူဝ်ၸႂ်ၸိူဝ်းၼၼ်ႉ ယႃႇပေလႆႈႁၼ် ယႃႇပေလႆႈပူပ်ႉ ယႃႇပေႁူပ်ႉ ယႃႇပေလႆႈၺႃး ဢၼ်ပဵၼ်ဢိတ်ႉထႃႇရမၼ လူဝ်ႇလႃးတွင်းတႃႉလႄႈ ယူႇပႃႇယုင်ႇ တတ်ႉတႃႇယုင်ႇ ၵၢၼ်းတႃႇယုင်ႇ ယတႃႇယုင်ႇ ၽေႃးတပႃႇယုင်ႇ ထမ်ႇမႃႇယုင်ႇ ၼႂ်းဢႃႇယုႁူၵ်းပႃး ဢၼ်လီဢၼ်ထွတ်ႈဢၼ်မျၢတ်ႈၼၼ်ႉ ဢၼ်ၵျုင်ႇပူပ်ႉထူပ်းၺႃးႁေယဝ်ႉလႄႈ မီးတင်းဢႃႇယု ဝၼ်ႇၼ သုၶ ပလ ပတိၽႃႇၼ ၵျူဝ်းလူင် ႁႃႈလၢပ်ႈ ၽိထပႃႇရမီႇ လီၵႂႃႇ မိူဝ်ႈလႂ် သၼ်ႇသရႃႇ သဵင်ႈၸၢတ်ႈ ဢၼ်လီမႃး ၽဝၼၼ်ႉ ႁဝ်းဢွၼ်ၵၼ် ႁူပ်ႉလႆႈ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈသုတ်းတီႈယဝ်ႉ ၶၼ်ၶၼ် ၽႂ်းၽႂ်း ၽင်မၼ်း တင်းသဵင်ႈသေၵမ်းလူၺ်ႈတႃႉ။